မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီတူၵ်းၸႂ်ၶႃႈ၊ ၵူၺ်းၵႃႈပဵၼ်လွင်ႈတႄႉ တီႈဢၼ်ၵိူတ်ႇၶိုၼ်ႈၼႆၶႃႈဢေႃႈ။ မႄႈထဝ်ႈၵေႃႉၼိုင်ႈ ဢႃႇယုလႆႈ 89 ပီ ႁၢႆတူဝ်ၵႂႃႇၶႃႈ။ ႁၢႆပႃးၵႂႃႇ ငိုၼ်းၶမ်းၸိူဝ်းၼႆႉၶႃႈဢေႃႈ။ ၼပ်ႉသွၼ်ႇတင်းမူတ်းယဝ်ႉၵေႃႈ တေတူၵ်းယူႇမွၵ်ႈ 200,000 ၸိူဝ်းၼႆႉ။ လိုၼ်းသုတ်းၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ်မႄႈထဝ်ႈၼႆႉ မီးဝႆႉယူႇတီႈၼႂ်းထူင်ၵေႃႇၸၢၼ်းၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ် ႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ဝၼ်း 10 မူင်းပၢႆၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းတီႈၼႂ်းၵွင်ႈထၢႆႇ CCTV သေလႄႈ ႁူပ်ႉထူပ်းႁၼ် ၼၢင်းၼူၼိၼ်း ဢမ်ႇၼၼ်ၵေႃႈ မႄႈထဝ်ႈၼိၼ်း ဢႃႇယု 89 ပီ ၶီႇလူတ်ႉၶိူင်ႈၵႂႃႇၸွမ်း ၵူၼ်းႁေႃႈလူတ်ႉၶိူင်ႈၶႃႈ။ ၵူၼ်းႁေႃႈလူတ်ႉၶိူင်ႈၼၼ်ႉတႄႉၵေႃႈ ပဵၼ်ၵူၼ်းႁပ်ႉၸၢင်ႈၼၼ်ႉၼႃႇၼေႃႈ၊ ၸိုဝ်ႈႁွင်ႉဝႃႈ ၼၢႆႈတဵႉ ဢႃႇယုလႆႈ 55 ပီၶႃႈ။ ၶဝ်ဢွၵ်ႇတီႈမူႇဝၢၼ်ႈႁေၵေႃႈ ၵႂႃႇၸွမ်းသဵၼ်ႈတၢင်း ဢၼ်မီးဝႆႉတီႈၼႂ်းဢိူင်ႇသႃႇလႃႇမီးၶျၢႆး ၸႄႈဝဵင်းမိူင်းၸႄႈတွၼ်ႈ ၼၶွၼ်းသီထမ်ႇမရၢတ်ႈ ပိူဝ်ႈတႃႇတေၵႂႃႇထွၼ်ငိုၼ်းၵူၼ်းထဝ်ႈ ၸိူင်ႉၼႆဢေႃႈ။ ၶႅပ်းႁၢင်ႈဢၼ်တီႈႁၼ်ၼႆႉ ပဵၼ်ၶႅပ်းႁၢင်ႈလိုၼ်းသုတ်းၼႆၼေႃႈ။ သိုပ်ႇၼၼ်ႉ မႄႈထဝ်ႈၵေႃႈႁၢႆၵႂႃႇသေ ဢမ်ႇႁူပ်ႉဢမ်ႇထူပ်းမႄႈထဝ်ႈထႅင်ႈသေပွၵ်ႈၶႃႈ။ ၶူဝ်းၶွင်ငိုၼ်းၶမ်းဢၼ်ႁၢႆပႃးၵႂႃႇၸွမ်းၼႆႉတႄႉၵေႃႈ ငိုၼ်း 1 ဝၢတ်ႇ ဢေႃႈ ငိုၼ်း 10,000 ဝၢတ်ႇ သၢႆၶေႃးၶမ်းၼမ်ႉၼၵ်း 5 ဝၢတ်ႇ လိူဝ်သေၼၼ်ႉၵေႃႈ တေမီးႁုၼ်ႇႁၢင်ႈၽြႃး ၵႂၢမ်းထႆးၶဝ်ႁွင်ႉဝႃႈ พระเครื่องเหลี่ยมทอง လႄႈ ဝႅၼ်ဝႃႇသွင်ဝႃႇၸိူဝ်းၼႆႉ ၼပ်ႉသွၼ်ႇပဵၼ်ငိုၼ်းၵေႃႈ တေမီးယူႇမွၵ်ႈ 200,000 ဝၢတ်ႇၸိူဝ်းၼႆႉၶႃႈ။ ၵေႃႉပဵၼ်လုၵ်ႈၸၢႆးမႄႈထဝ်ႈၵေႃႈ ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈၶႃႈၼေႃႈ။ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ ႁွင်ႉၵူၼ်းႁပ်ႉၸၢင်ႈႁေႃႈလူတ်ႉၶိူင်ႈၼၼ်ႉ မႃးတွင်ႈမႃးထၢမ်ၼေႃႈ။ ၵူၼ်းႁေႃႈလူတ်ႉၶိူင်ႈၼၼ်ႉၵေႃႈ လၢတ်ႈဝႃႈ လႆႈၵႂႃႇသူင်ႇမႄႈထဝ်ႈၼိၼ်း တီႈၼႂ်းသႅင်ႇ တီႈၼႂ်းႁၢင်ႈတီႈၼိုင်ႈသေ ၵမ်းၼၼ်ႉ မႄႈထဝ်ႈၵေႃႈလၢတ်ႈဝႃႈ ပွႆႇဝႆႉတီႈၼႆႈလႃႈ ၵမ်းလုၵ်ႈတေမႃးႁပ်ႉၵူၺ်း ႁဵတ်းၸိူင်ႉၼႆၼေႃႈ။ ႁေၵေႃႈ ပိူၼ်ႈၵေႃႈထတ်းတူၺ်းၸွမ်းၵွင်ႈထၢႆႇ CCTV ဝႃႇသွင်ဝႃႇၸိူဝ်းၼႆႉႁေလႄႈ ဢၼ်တီႈၵူၼ်းႁပ်ႉၸၢင်ႈၶီႇလူတ်ႉၶိူင်ႈလၢတ်ႈၼၼ်ႉ မၼ်းၸႂ်မၼ်းပႅတ်ႉလႅၼ်ဝႆႉႁဵတ်းၼႆၼေႃႈ။ ၵေႃႈလႆႈႁၼ်မႄႈထဝ်ႈၼႆႉ ၶီႇလူတ်ႉၶိူင်ႈ ဢွၵ်ႇတီႈႁၢင်ႈၼၼ်ႉၵႂႃႇၸွမ်းမၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ လႆႈထတ်းတူၺ်းၸွမ်းၼင်ႇမၢႆၾူၼ်းမႄႈထဝ်ႈဝႃႇသွင်ဝႃႇၸိူဝ်းၼႆႉ ႁူပ်ႉႁၼ်ဝႃႈ မႄႈထဝ်ႈၼႆႉ ယူႇဝႆႉႁိမ်းႁွမ်း သဵၼ်ႈတၢင်းဢၼ်မီးဝႆႉယူႇတီႈဢိူင်ႇပၢၵ်ႇၼၶွၼ်း ၸႄႈဝဵင်းမိူင်း ႁဵတ်းၸိူင်ႉၼၼ်ႁေ ၽိူဝ်ႇဝႃႈၸွမ်းႁႃၵႂႃႇၸွမ်းႁႃမႃးၼႆၵေႃႈ လႆႈႁူပ်ႉထူပ်းႁၼ်ၼေႃႈ ပဵၼ်ထူင်ၸၢၼ်းသီၶၢဝ်ဝႆႉ သဵဝ်ႈဢၢႆၼႆႉ သမ်ႉပေႃးမဵၼ်လူင်ဝႆႉ ႁဵတ်းၼႆဢေႃႈ။ ၽိူဝ်ႇဝႃႈပိုတ်ႇတူၺ်းထူင်ၸၢၼ်းလူင်ၼၼ်ႉၵေႃႈ တၢင်းၼႂ်းမၼ်းၼႆႉ ပဵၼ်ၶၢပ်ႈတူဝ်မႄႈထဝ်ႈ ႁဵတ်းၸိူင်ႉၼႆၶႃႈၼႃႇ။ လူႉသဵင်ႈသၢႆၸႂ်ဝႆႉယူႇၶႃႈ။ လၢမ်းဝႃႈ သဵင်ႈမႃးယဝ်ႉမွၵ်ႈ 4 ဝၼ်း ၸိူဝ်းၼႆႉၶႃႈ။ ၶူဝ်းၶွင်ငိုၼ်းၶမ်း ဢၼ်ၸပ်းတူဝ်ၸပ်းၵဵင်းမႄႈထဝ်ႈၼၼ်ႉၵေႃႈ ႁၢႆၵႂႃႇပႃးသဵင်ႈမူတ်း ဢမ်ႇဝႃႈတေပဵၼ်သၢႆၶေႃးဝႃႈ ဝႅၼ်ဝႃႈ ငိုၼ်းဝႃႈ သွင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼၼ်ႉၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸွမ်းႁႃဢၼ်ပဵၼ်ၵူၼ်းႁပ်ႉၸၢင်ႈ ႁေႃႈလူတ်ႉၶိူင်ႈၼႆႉ ၵူၺ်းၵႃႈဝႃႈ မၼ်းၸၢႆးတႄႉၵေႃႈ တေလႆႈဝႃႈ ႁၢႆတူဝ်ၵႂႃႇယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လႆႈႁူႉဝႃႈ ၵူၼ်းဢၼ်ႁပ်ႉၸၢင်ႈႁေႃႈလူတ်ႉၶိူင်ႈၼၼ်ႉၵေႃႈ လႆႈၸႂ်ၵိၼ်လဝ်ႈလႄႈ ၸိူၵ်ႈလဵၼ်ႈၵၢၼ် တေႃႇၵၢၼ်လွင်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၵမ်းၼၼ်ႉၶႃႈၼေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်မႄႈထဝ်ႈၼႆႉၶႃႈ မႃးၵူတ်ႇမႃးထတ်းတူၺ်းဝႃႈ သွင်ဝႃႈ ၸိူဝ်းၼႆႉၶႃႈၵေႃႈ ၼၼ်ႉယဝ်ႉဝႃႈ ထုၵ်ႇၺႃးႁွႆးၺႃးႁဵတ်းႁၢႆႉဝႃႈ သွင်ဝႃႈ ၸိူဝ်းၼႆႉၼႆၼေႃႈ။ ၵေႃႉပဵၼ်လုၵ်ႈၼႆႉၵေႃႈ ဢမ်ႇပဵင်းပေႃးႁၢၼ်ႉၸႂ် ၼိူဝ်ၸဝ်ႈၼႃႈတီႈပလိၵ်ႈၶဝ်ၶႃႈၼေႃႈ။ ၶဝ်ၵေႃႈလၢတ်ႈဝႃႈ ဢၼ်တႄႉမၼ်းၼႆႉ ၶဝ်ၵေႃႈသမ်ႉပေႃးၵႂႃႇတိူင်ႇလၢတ်ႈပလိၵ်ႈမႃး ပဵၼ်လၢႆမိုဝ်ႉလၢႆဝၼ်းယဝ်ႉ ႁဵတ်းသင်လႄႈ ဢမ်ႇၸွမ်းႁႃၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈ ၸွမ်းႁႃၼႆၵေႃႈ သမ်ႉပေႃးပူၼ်ႉၵႂႃႇၶၢဝ်းတၢင်းလၢႆမိုဝ်ႉလၢႆဝၼ်းယဝ်ႉႁေလႄႈ ၵူၼ်းဢၼ်ႁပ်ႉၸၢင်ႈႁေႃႈလူတ်ႉၶိူင်ႈၼၼ်ႉၵေႃႈ ႁၢႆၵႂႃႇယဝ်ႉၼၼ်ႉၼႃႇၼေႃႈ။ ဢေႃႈ ႁၢႆတူဝ်ၵႂႃႇ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇ ယၢတ်ႈပီႈၼွင်ႉလႄႈ တၢင်းပလိၵ်ႈတႄႉၵေႃႈ တိုၼ်းယုမ်ႇယမ်ဝႃႈ ၵူၼ်းတီႈဢၼ်ႁဵတ်းတီႈမႄႈထဝ်ႈၼႆႉ တေပဵၼ်ၵူၼ်းတီႈႁပ်ႉၸၢင်ႈႁေႃႈလူတ်ႉၶိူင်ႈၼၼ်ႉၵူၺ်း ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁႃတူဝ်ၵူၼ်းႁေႃႈလူတ်ႉၶိူင်ႈၼႆႉ မႃးပၼ်တူဝ်တၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီး ၸိူင်ႉၼႆၶႃႈဢေႃႈ။ ႁေလႄႈ ပလိၵ်ႈၶဝ်ၵေႃႈလၢတ်ႈဝႃႈ ဢမူႉၶတီႇဢၼ်ၼႆႉ မၼ်းပဵၼ်လွင်ႈတီႈတုမ်ႉယွၼ်ႈမႃးဢူဝ်းႁူဝ်ၸႂ်လႄႈ ပဵၼ်လွင်ႈၸမ်တူဝ် တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼႃႇ။ ဢၼ်တႄႉမၼ်း ဢၼ်မႄႈထဝ်ႈၵႂႃႇၸွမ်းၽူႈၸၢႆးၵေႃႉၼႆႉၵေႃႈ ယွၼ်ႉပိူဝ်ႈဝႃႈ ယုမ်ႇယမ်ၸႂ်ၵၼ်ၼၼ်ႉၼႃႇၼေႃႈ။ ပေႃးဝႃႈမႄႈထဝ်ႈတေၵႂႃႇတီႈလႂ် ၵႂႃႇတႂ်ႈၵႂႃႇၼိူဝ်ၼႆၵေႃႈ တေသိုပ်ႇၾူၼ်းႁွင်ႉႁႃမၼ်းၸၢႆး တႃႇသေႁႂ်ႈမႃးႁပ်ႉၵႂႃႇသူင်ႇ ၵႃႈၼၼ်ႉၵႃႈၼႆႉၼႆၼေႃႈ။ ၵေႃႈႁွင်ႉ မၼ်းၸၢႆးႁပ်ႉသူင်ႇၼႆႉ 4 ထိုင် 5 ပီ ၸိူင်ႉၼႆယဝ်ႉ ႁဵတ်းၼႆၼႃႇ။ ၵူၺ်းမႄႈထဝ်ႈၼႆႉ ပဵၼ်ၵူၼ်းတီႈ လႆႈၸႂ်သႂ်ႇၶမ်းၼေႃႈ ႁွႆႈသၢႆၶေႃးမုင်းၶူၺ်းဝႃႈ သင်ဝႃႈၸိူင်ႉၼႆႁေလႄႈ ႁဵတ်းႁႂ်ႈပိူၼ်ႈႁၼ်ဝႃႈ မီးၶူဝ်းၶွင်ငိုၼ်းၶမ်းၼႆႁေလႄႈ ထိုင်တီႈသမ်ႉပေႃး ၺႃးႁဵတ်းႁၢႆႉၵႂႃႇ ဝႃႈၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉဝႃႈၸိူင်ႉၼင်ႇၼႆၼႆၶႃႈ။ ၼႆႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ မိူဝ်ႈလဵဝ်ၼႆႉ ငိုၼ်းတွင်းၵေႃႈႁႃယၢပ်ႇၶႃႈၼေႃႈ။ ၵၢၼ်တီႈႁွႆႈသၢႆၶေႃးမုင်းၶူၺ်းဝႃႈ တိုဝ်းပီႇႁူဝႃႈ သင်ဝႃႈၸိူင်ႉၼႆ ဢမ်ႇသင်ႇထုၵ်ႇ မၼ်းၸၢင်ႈပဵၼ်ၽေးလႆႈၼႆၶႃႈဢေႃႈ။ ႁႂ်ႈလႆႈသတိၵၼ်ၼမ်ၼမ်ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢိတ်းၼိုင်ႈ။ ဢၼ်ၼႆႉၵေႃႈပဵၼ်ၽေးသၽႃႇဝ ဝႃႈၼႆၶႃႈဢေႃႈ။ ၾူၼ်လူမ်းႁႅင်း ပတ်ႉဢဝ်ႁိူၼ်းယေးလႄႈ တီႈဝႆႉၶူဝ်းၶွင် ၼႂ်းၸႄႈဝဵင်းမၢၼ်ႈမူၵ်ႇၼႆၼေႃႈ လူႉလႅဝ်ၵႂႃႇ ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 5 ပီ 2025 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 3 မူင်းၼၼ်ႉၶႃႈ ၾူၼ်လူမ်းလူင်ႁႅင်းၼႃႇသေလႄႈ ပတ်ႉဢဝ်ႁိူၼ်းယေးၵမ်ႈၽွင်ႈ ပႃးတင်းဢွင်ႈတီႈဝႆႉၶူဝ်းၶွင် တီႈဝၢၼ်ႈၼႃးၼမ်ႉထွင် ၸႄႈဝဵင်းမၢၼ်ႈမူၵ်ႇ ဢမ်ႇၼၼ်ၵေႃႈ ပၢင်မူၵ်ႇ တိူင်းၸႄႈၵႅင်း လႆႈလူႉလႅဝ်ၵႂႃႇ ဝႃႈၼႆၶႃႈ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ လူမ်းႁႅင်းၼႃႇလႄႈ ၵွၵ်းဢဝ်ဢၼ်မုင်းႁိူၼ်းပႃးၵႂႃႇၶႃႈ။ ပေႃးယဝ်ႉၵေႃႈ လႅပ်ႈတေပဵၼ်ဢွင်ႈတီႈဝႆႉၵႃးၼၼ်ႉၵေႃႈ ၵူၼ်ႇပင်းၵႂႃႇဢေႃႈ ဝႃႈၸိူင်ႉၼႆ။ ယွၼ်ႉပိူဝ်ႈၾူၼ်လူမ်းႁႅင်းဝႆႉလႄႈ တီႈဝၢၼ်ႈၼႃးၼမ်ႉထွင် ဢိူင်ႇၼႃးၼမ်ႉထွင်ၼၼ်ႉ ႁိူၼ်းၵူၼ်းဝၢၼ်ႈၶဝ်ၵမ်ႈၽွင်ႈ မုင်ႉႁေႃႁိူၼ်းလႆႈၵွၵ်းပိဝ်ၵႂႃႇ တူၼ်ႈမႆႉလူင်ၼႆၵေႃႈ လူမ်ႉ ၵူၼ်းတႄႉၵေႃႈ ဢမ်ႇတၼ်းပဵၼ်သင် ဝႃႈၸိူင်ႉၼႆ။ လိူဝ်သေၼၼ်ႉ တူၼ်ႈမႆႉလူင် ဢၼ်မီးၸွမ်းသဵၼ်ႈတၢင်း ဝၢၼ်ႈၼႃးၼမ်ႉထွင်လႄႈ ဝၢၼ်ႈၼမ်ႉၸဵၼ် ၸိူဝ်းၼၼ်ႉၼႆၵေႃႈ လူမ်ႉသႂ်ႇၼိူဝ်သဵၼ်ႈတၢင်းၵႂႃႇမႃးသေ ႁဵတ်းႁႂ်ႈသဵၼ်ႈတၢင်းပိၵ်ႉၶမ်ဝႆႉၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2025 ၼၼ်ႉၼႆ ၾူၼ်ႁႃယႂ်ႇ လူမ်းပတ်ႉႁႅင်းၼႃႇလႄႈ ဝတ်ႉဝႃးၽႃသိူဝ်ႇ ႁူင်းႁဵၼ်းလႄႈ ႁိူၼ်းယေး ဢၼ်မီးၼႂ်းဝၢၼ်ႈသွင်သူပ်း ၸႄႈဝဵင်းႁူမ်ႈမၢၵ်ႇလၢင်း မွၵ်ႈ 200 လင်ၼႆႉ လႆႈလူႉၵွႆၵႂႃႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈၽေးသၽႃႇဝၼႆၶႃႈဢေႃႈ။ ယဝ်ႉၵေႃႈလႆႈငိၼ်းဝႃႈ ဝူင်ႈဝၢင်းၼႆႉ လၢႆလၢႆပိုၼ်ႉတီႈ တေၸၢင်ႈမီးၾူၼ်လူင်လူမ်းလူင်ၶႃႈ။ ႁႂ်ႈလႆႈၾၢင်ႉသတိၵၼ်ပႃးသေၵမ်းၶႃႈဢေႃႈ။ ယိၼ်းၸူမ်းယိၼ်းၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။